မႂ်ႇသုင်ၶႃႈ မႂ်ႇသုင် ၼႂ်းဝၼ်းထီႉ 30 3 လိူၼ် ပီ 2026 ၼႆၶႃႈ။ မိူဝ်ႈၼႆႉၵေႃႈ ၶႃႈတေၵဵပ်းဢဝ်လႆႈ ၶေႃႈၶၢဝ်ႇသေ မႃးတေႃႇတႆႇၶႆႈၼႄပီႈၼွင်ႉၶဝ်ၵႂႃႇၼႆၶႃႈၼေႃႈ။ ဢေႃႈၶႃႈ ၵမ်ႈၽွင်ႈဢေႃႈ တေဝႃႈ ၶၢဝ်ႇၸၢႆးဝၼ်းၼႆႉၼႆၶႃႈၼေႃႈ ဢၼ်တီႈလၢတ်ႈလွင်ႈပွႆးသၢင်ႇလွင်း ပဵၼ်ပွႆးပဵၼ်လၢမ်း ပဵၼ်ပွႆးသၢင်ႇလွင်းၸိူဝ်းၼႆႉၼႆၶႃႈၼေႃႈ။ ပေႃးဝႃႈၶႃႈႁဝ်းလၢတ်ႈၼႆ ၵူၼ်းၸင်းၵေႃႈတေမီးၶႃႈၼႃႇ။ ၵူၺ်းၵႃႈဝႃႈ ႁဵတ်းသင်လႄႈ ၶႃႈႁဝ်းလၢတ်ႈၼႆ ပီႈၼွင်ႉတႆးႁဝ်းၶႃႈၼႆႉ ဢၼ်ၶႃႈႁဝ်းယၢမ်ႈလၢတ်ႈမႃးတႃႇသေႇၶႃႈ လွင်ႈတၢင်းၸိူဝ်းၼႆႉၶႃႈၼႃႇ။ မိူဝ်ႈၼႆႉ ၶႃႈႁဝ်းတေဢဝ်ပွတ်းပွတ်းၵူၺ်း လွင်ႈတၢင်းၸိူဝ်းၼႆႉၼႆႉ မၼ်းပဵၼ်ၸိူင်ႉႁိုဝ်လႄႈ ပီႈၼွင်ႉတႆးႁဝ်းၶဝ် ႁဵတ်းပွႆးသၢင်ႇလွင်းၼႆ ၵေႃႉလႂ် ၽူႈလႂ် ၽူႈယႂ်ႇၵူၼ်းလူင် ဢမ်ႇၼၼ် ၽူႈၵဵပ်းတႅမ်ႈသိုၵ်းပိုၼ်းတႆးႁဝ်းၶႃႈ ႁူႉလႄႈ ပၼ်တၢင်းႁၼ်ထိုင် လႄႈ သပ်းလႅင်းၼႄ ၵူၼ်းငိူဝ်ႈၸိူင်ႉၼင်ႇၶႃႈႁဝ်းၸၢႆးဝၼ်း ႁႂ်ႈမၼ်းပွင်ႇၸႂ်ဢိတ်းၼိုင်ႈ ၵေႃႈပဵၼ်ဢၼ်ယိၼ်းလီယိၼ်းၸူမ်းၶႃႈၼႃႇ။ ၵူၺ်းၵႃႈ ၶႃႈႁဝ်းလႆႈထၢမ်ၵႂႃႇလၢႆလၢႆၵေႃႉယဝ်ႉ ဢမ်ႇႁူႉတီႈၵႂႃႇတီႈမႃး ဢမ်ႇႁူႉတီႈပွင်ႇမၼ်း လွင်ႈပၢင်ပွႆးၼႆႉ လွင်ႈႁဵတ်းပွႆးသၢင်ႇလွင်းၼႆႉ ၵုသူဝ်ႇမၼ်းမီးၸိူင်ႉႁိုဝ် ယဝ်ႉၵေႃႈ ၽွၼ်းလီမၼ်းမီးၸိူင်ႉႁိုဝ် ယဝ်ႉၵေႃႈ ဢၼ်ႁဝ်းလႆႈၸႂ်ႉငိုၼ်းၸႂ်ႉတွင်းၵႂႃႇၼၼ်ႉ မၼ်းမီးၽွၼ်းလီတႃႇလုၵ်ႈဢွၼ်ႇႁဝ်းၸိူင်ႉႁိုဝ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းၶႂ်ႈထၢမ် သင်ဝႃႈမီးၽူႈယႂ်ႇၸႂ်လီၵူၼ်း ၽူႈယႂ်ႇၸႂ်လီလႄႈ ၽူႈလူင်ႉလႅၼ်ႇပိုၼ်းပၢႆးတႆးႁဝ်းၶႃႈ မႃးပၼ်တၢင်းႁၼ်ထိုင်ၵူၼ်းငိူဝ်ႈ မိူၼ်ၸိူင်ႉၼင်ႇၶႃႈၸၢႆးဝၼ်း ဢၼ်ဢမ်ႇႁူႉၼႆႉ ပဵၼ်ဢၼ်ယိၼ်းလီယိၼ်းၸူမ်းတႄႉတႄႉၶႃႈၼႃႇ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ဢၼ်ၼႆႉပဵၼ်လွင်ႈပွႆးသၢင်ႇလွင်း ဢဝ်ပွတ်းပွတ်းၵူၺ်းၶႃႈ မိူဝ်ႈၼႆႉ။ ၵမ်းၼႆႉ ႁဝ်းၶႃႈမႃးတူၺ်းၸွမ်း ငဝ်းလၢႆးမိူင်းတႆးပွတ်းႁွင်ႇႁဝ်းၶႃႈ ၸိူင်ႉႁိုဝ်ၼႆ ၼႂ်းငဝ်းလၢႆးမိူင်းတႆးပွတ်းႁွင်ႇႁဝ်းၶႃႈၼႆႉ ၵွပ်ႈသင်လႄႈ ပိူၼ်ႈတေႁဵတ်းႁႂ်ႈတႆးႁဝ်း မိူဝ်ႈတီႈသႅၼ်ဝီၼၼ်ႉ ႁဝ်းၶႃႈႁူႉယဝ်ႉ။ ၵူၺ်းၵႃႈ ဢၼ်ပိူၼ်ႈလၢမ်းၵႂႃႇထႅင်ႈ လၢႆလၢႆတီႈ လၢႆလၢႆဢွင်ႈတီႈ တီႈၼႂ်းၸႄႈဝဵင်းမိူင်းတႆးပွတ်းႁွင်ႇႁဝ်းၶႃႈ မိူၼ်ၸိူင်ႉၼင်ႇသိုၵ်းၵူဝ်းၵၢင်ႉ မိူၼ်ၸိူင်ႉၼင်ႇသိုၵ်းၵူဝ်းၵၢင်ႉၶဝ် လၢမ်းၵႂႃႇလၢႆတီႈလၢႆတၢင်းၼၼ်ႉၶႃႈၼႃႇ၊ လၢမ်းၵႂႃႇလၢႆတီႈလၢႆတၢင်း မိူၼ်ၸိူင်ႉၼင်ႇဝႃႈ ၶဝ်ၵႂႃႇႁွတ်ႈတီႈလႂ် ၶဝ်ႁူႉဝႃႈ တႆးႁဝ်းၵျိူၵ်ႈၸိူင်ႉႁိုဝ်ၼႆ ပိူၼ်ႈတေဢဝ်ဢၼ်ၼၼ်ႉၼႃႇ ၵႂႃႇပၵ်းပၼ်တႆး ၵႂႃႇႁဵတ်းပၼ်တႆးၵမ်းၼႆႉ။ ပေႃးဝႃႈၶဝ်လႆႈဢုပ်ႉပိူင်ႇၼႃႈတီႈတႆး ဝႆႉၸႂ်ပိူၼ်ႈၵႂႃႇယဝ်ႉ ပေႃးၼႆၸိုင် လွင်ႈဢၼ်ဢထမ်ႇမႃႉတဵၵ်းတဵင် လွင်ႈမိပ်ႇငႅၼ်း လွင်ႈဢထမ်ႇမႃႉတဵၵ်းတဵင် ဢဝ်တီႈလိၼ် တီႈသူၼ် တီႈႁႆႈ တီႈၼႃး ၸွမ်းသႅပ်ႇၼမ်ႉသႅပ်ႇၼႃးပိူၼ်ႈၵႂႃႇၸိူဝ်းၼၼ်ႉၼႆႉ မၼ်းငၢႆႈငၢႆႈၵူၺ်းၶႃႈ။ ၵူၺ်းၵႃႈ မိူဝ်ႈပိူၼ်ႈတေၸႃႉၶဝ်ႈၵႂႃႇၼႆႉ ပိူၼ်ႈဢဝ်လၢႆးဢူၼ်ႈဢွၼ်ႇ ပိူၼ်ႈဢဝ်လၢႆးဢူၼ်ႈဢွၼ်ႇၶႃႈ။ ပိူၼ်ႈဢဝ်လၢႆးဢူၼ်ႈဢွၼ်ႇ ႁဵတ်းၸိူင်ႉႁိုဝ်ၶႃႈလႃႇၼႆ ၵမ်းၼႆႉ ႁဝ်းၶႃႈမႃးတူၺ်းၶႃႈၼႃႇ။ ပိူၼ်ႈႁူႉဝႃႈ တႆးႁဝ်းၶႃႈၼႆႉ ၵျိူၵ်ႈပွႆး၊ လၢႆးႁႃငိုၼ်းတႆးႁဝ်းၶႃႈၵေႃႈ ပဵၼ်ပွႆး၊ လၢႆးသုမ်းငိုၼ်းတႆးႁဝ်းၶႃႈၵေႃႈ ပဵၼ်ပွႆး။ ဢၼ်ၼႆႉလႄႈ တႆးႁဝ်းၶႃႈ သမ်ႉဝူၼ်ႉဝႃႈ ပေႃးႁဝ်းႁဵတ်းပၢင်ပွႆးမႃးၼႆ ငိုၼ်းဢၼ်ပဵၼ်ၵွၼ်ႈၼၼ်ႉ တေမႃးၶဝ်ႈၼႂ်းဝတ်ႉဝႃးၽႃႇသိူဝ်ႇ ၼႂ်းၵျွင်းႁဝ်းဢေႃႈၼႆ။ ဢၼ်ၼႆႉ တႆးႁဝ်းဝူၼ်ႉလႆႈၵႃႈၼၼ်ႉၵူၺ်း။ ၵူၺ်းၵႃႈ ဢၼ်ႁဝ်းတေသုမ်းၵႂႃႇ ပီယၢဝ်းၶၢဝ်းႁိုင် ဢၼ်ႁဝ်းတေၵႂႃႇထိုင်တီႈယိူင်းမၢႆႁဝ်းၶႃႈလႆႈၼၼ်ႉၼႆႉ ပီႈၼွင်ႉတႆးႁဝ်းၶႃႈ မႃးယၢမ်ႈဝူၼ်ႉသေပွၵ်ႈၶႃႈ ၵႃႈၼႆႉ ယၢမ်ႈဝူၼ်ႉသေပွၵ်ႈၶႃႈၼႃႇ။ ၵွပ်ႈသင်လႄႈ ႁၢၵ်ႈတႆးႁဝ်းၼႆႉ မၼ်းလႆႈႁပ်ႉတၢင်းၸွႆႈထႅမ်တီႈၼွၵ်ႈမိူင်းလႃႇ၊ ဢမ်ႇလႆႈႁပ်ႉၸွႆႈထႅမ်တီႈတၢင်းၼွၵ်ႈ တီႈၼွၵ်ႈမိူင်းမႃးၸွႆႈထႅမ်ႁဝ်းတႄႉတႄႉဝႃႈဝႃႈလႃႇၼႆ ဢမ်ႇမီးၶႃႈ။ ၵူၼ်းလူင်တႆးႁဝ်းၶႃႈၵေႃႈ ဝူၼ်ႉဝႃႈ ပၢႆးဝူၼ်ႉၵဝ်ၼႃႇ တၢင်းလႅတ်းၵဝ်ၼႃႇ တၢင်းၵတ်ႉၶႅၼ်ႇၵဝ်ၼႃႇ ဢမ်ႇလူဝ်ႇလႆႈၵႂႃႇယွၼ်းတၢင်းၸွႆႈထႅမ်တီႈၼွၵ်ႈမိူင်း ၸိူင်ႉၼၼ်ၸိူင်ႉၼႆ ႁဵတ်းၵႂႃႇၶႃႈ။ ပေႃးဝႃႈ ၸၢတ်ႈတႆးႁဝ်းၶႃႈ တိုၵ်ႉႁဵတ်းဝႃႈ ၸၢတ်ႈတႆးမႂ်ႇ ၸၢတ်ႈတႆးၵဝ်ႇယူႇ ပေႃးၼႆတႄႉ တိုၼ်းမီးထိုင်ယိူင်းမၢႆလႆႈၶႃႈ။ ႁဵတ်းလႆႈၵႃႈၼႆႉၵူၺ်း။ တႃႇတေဢုပ်ႉပိူင်ႇၼႃႈတီႈၵေႃႈ တေလႆႈဢုပ်ႉပိူင်ႇဢဝ်ပဵၼ်ပွတ်းပဵၼ်တွၼ်ႈၸိူင်ႉၼၼ်ၵူၺ်း။ တႃႇတေလႆႈဢုပ်ႉပိူင်ႇပဵၼ်မိူင်းၵွၼ်းၶေႃမႃးၼၼ်ႉ တိုၼ်းတေဢမ်ႇပဵၼ်မႃးလႆႈၶႃႈ။ ယဝ်ႉၵေႃႈ ၼႃႈတီႈဢၼ်ယၢမ်ႈဢုပ်ႉပိူင်ႇမႃးၸိူဝ်းၼၼ်ႉၵေႃႈ တေၵႅပ်ႈလူင်း ၵႅပ်ႈလူင်းၵွၼ်ႇၶႃႈဢေႃႈ။ ပေႃးႁဝ်းၼၢၼ်းပွင်ႇၸႂ် ပေႃးႁဝ်းၶႃႈမႃးတူၺ်း လၢႆးတိုၵ်းသူၼ်း လၢႆးဢွၼ်ႁူဝ် လၢႆးဢွၼ်ႁူဝ် ဢၼ်ဝႃႈၼႆႉ ပေႃးႁဝ်းမႃးတူၺ်း ၸၢဝ်းၶိူဝ်းပိူၼ်ႈၼႆႉ ၸၢဝ်းၶိူဝ်းႁဝ်းၼႆႉ မၼ်းပိူင်ႈၵၼ်ႁႅင်းၼႃႇၶႃႈ။ မိူၼ်ၸိူင်ႉၼင်ႇ မိူင်းတႆးပွတ်းႁွင်ႇႁဝ်းၶႃႈ ဢၼ်တီႈၵမ်ႈၽွင်ႈဝႃႈ ဝႃႉတေလႆႈထွႆ ဝႃႉတေဢမ်ႇလႆႈယူႇပွတ်းႁွင်ႇ၊ သူၸဝ်ႈယႃႇပေဝႃႈ ဝႃႉဢမ်ႇလႆႈယူႇပွတ်းႁွင်ႇ။ ဝဵင်းၵိုၵ်းပိုၼ်းလူင်လႃႈသဵဝ်ႈၼႆႉ တေပဵၼ်မိူင်းဝႃႉၶႃႈ၊ ပဵၼ်ၸႄႈဝဵင်းဝႃႉ ဢုပ်ႉပိူင်ႇၵႂႃႇထႅင်ႈၶႃႈၼႃႇ။ ပေႃးသူဢမ်ႇယုမ်ႇ ပႂ်ႉတူၺ်းၶႃႈ။ ပေႃးဝႃႈ ဝႃႉၶဝ်ႈမႃးၼႆ မၢၼ်ႈၼႆႉ တိုၼ်းထွႆဢွၵ်ႇငၢႆႈငၢႆႈၵူၺ်း။ သူယႃႇပေလၢတ်ႈဝႃႈ မႃး ဝႃႉၵေႃႈ ဢမ်ႇယူႇလႆႈလူး ပွတ်းႁွင်ႇ၊ တေပဵၼ်သိုၵ်းၵူဝ်းၵၢင်ႉ ဢုပ်ႉပိူင်ႇၵႂႃႇမူတ်းမူတ်း။ မိူဝ်ႈလဵဝ်ၼႆႉ ပိူၼ်ႈဝၢင်းၽႅၼ် တႃႇတေႁုပ်ႈ တႃႇတေသိမ်းပႅတ်ႈ ၸုမ်းသိုၵ်းပွတ်းႁွင်ႇ မိူၼ်ၸိူင်ႉၼင်ႇ သိုၵ်းၶၢင် သိုၵ်းလွႆ သိုၵ်းတႆး ဢၼ်ၼႆႉႁႃႉ။ ၵူၺ်းၵႃႈ သၢမ်ၸုမ်းၼႆႉ သုမ်းၺၢၼ်ႇသိုၵ်းၵူဝ်းၵၢင်ႉ လႄႈ သိုၵ်းဝႃႉ UWSA ၵႂႃႇယဝ်ႉ။ ၵွပ်ႈသင်လႄႈဝႃႈၼၼ်လႃႇ သိုၵ်းၶၢင် KIA ပဵၼ်ၵူၼ်းတိုၵ်းသိုၵ်း ၵူၼ်းယိုဝ်းသိုၵ်းၵတ်ႉၶႅၼ်ႇ ၸုမ်းၼိုင်ႈ။ ၸုမ်းသိုၵ်းလွႆ ပဵၼ်ဢၼ်ဢမ်ႇယွမ်းၽႂ် ဢမ်ႇယွမ်းမၢၼ်ႈၵေႃႈ ၸုမ်းၼိုင်ႈ။ ၵူၺ်းၵႃႈ ပၢႆးႁဵတ်းဢမ်ႇတၼ်း ပၢႆးဝူၼ်ႉဢမ်ႇၶိုတ်းတၼ်းလႆႈ ၸွမ်းပိူင်ပဵၼ်ဢၼ်ပိူၼ်ႈဝၢင်းဝႆႉ။ ပေႃးႁဝ်းမႃးလၢတ်ႈၼႄ သိုၵ်းတႆးၶူဝ်းၶဵဝ် SSPP ႁဝ်းၶႃႈ ပေႃးၼႆၸိုင် SSPP ၼႆႉ မၼ်းလူဝ်ႇပဝ်ႇပဝ်ႇသူတ်းသူတ်းၵူၺ်း မၼ်းမီးသင်။ ပေႃးဝႃႈ ၽူႈဢွၼ်ႁူဝ်မၼ်း ဢၼ်ပဵၼ်ၵူၼ်းပဝ်ႇပဝ်ႇသူတ်းသူတ်းၼၼ်ႉ ပႆႇတၢႆ ပေႃးၼႆၸိုင် တိုၼ်းတေဢမ်ႇမီးဝၼ်းတႃႇတေၶိုပ်ႈၼႃႈလႆႈ၊ တိုၼ်းတေဢမ်ႇမီးဝၼ်းတႃႇတေတိုင်ႈၵႂႃႇတၢင်းၼႃႈလႆႈ၊ ပဵၼ်ဝၼ်းဢၼ်လွၵ်ႇလႅၼ်ၵူၺ်း။ ၶဝ်ၸိူဝ်းၼႆႉ ဢမ်ႇတိုၵ်းဢမ်ႇယိုဝ်းၽႂ်၊ ႁႃလွၵ်းလၢႆးပၢႆးမၢၵ်ႈမီးပဵၼ်ယႂ်ႇ။ ၵွပ်ႈပိူဝ်ႈၼၼ်လႄႈ ပေႃးၵႂႃႇႁဵတ်းၵႃႈၼၼ်ႉၵေႃႈ ၵႂႃႇႁဵတ်းၵႃႈၼႆႉၵေႃႈ ဢဝ်ၸိုဝ်ႈသဵင်တပ်ႉသိုၵ်းဢွၵ်ႇ။ ၵူၺ်းၵႃႈ ဢၼ်ၵဵပ်းၶွၼ်ႇယွၼ်းၵိၼ်ၶဝ်ႈၵူၼ်းမိူင်းၼၼ်ႉ ဢမ်ႇတွၼ်ႉလၢတ်ႈသေပွၵ်ႈ။ ဢၼ်ၼႆႉၶႃႈဢေႃႈ မၼ်းပဵၼ်လွင်ႈတူၵ်းတႅမ်ႇၶွင်တႆးႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉ။ ပေႃးႁဝ်းၶႃႈမႃးလၢတ်ႈၸိူင်ႉၼႆ သူၸဝ်ႈၵေႃႈ သမ်ႉတေၽိတ်းၸႂ်ထႅင်ႈၶႃႈၼႃႈ။ ၵူၺ်းၵႃႈ လွင်ႈတၢင်းၸိူဝ်းၼႆႉ ဢမ်ႇၵိုင်ႇလီၽိတ်းၸႂ်ၶႃႈ၊ ဢမ်ႇၵိုင်ႇလီၽိတ်းၸႂ်ၶႃႈ။ ၵွပ်ႈပိူဝ်ႈသင်လႄႈ တႆးႁဝ်းၶႃႈၼႆႉ မၼ်းၶိုၼ်ႈပဵင်းပိူၼ်ႈလႆႈလႃႇ။ ၵွပ်ႈပိူဝ်ႈဝႃႈ ပၢႆးဝူၼ်ႉတႆးႁဝ်းၶႃႈ မၼ်းၵႂႃႇၸွမ်းလိၼ်ၵူၺ်း၊ မၼ်းပဵၼ်ၶိူဝ်းၽၵ်းၼေႃႇၵူၺ်း၊ မၼ်းဢမ်ႇၸႂ်ႈၶိူဝ်းၽၵ်းတဝ်ႈၽၵ်းၼွႆးၶႃႈလႄႈ ၼေႃႈ။ မၼ်းဢမ်ႇၸႂ်ႈၶိူဝ်းၽၵ်းတဝ်ႈၽၵ်းၼွႆး၊ မၼ်းဢမ်ႇၸႂ်ႈၶိူဝ်းတႅင်ၸိင် ဢၼ်တႅင်ၶႃႈ ဢၼ်ပိူၼ်ႈပုၵ်ႇဝႆႉ။ မၼ်းပဵၼ်ၸိူင်ႉၼၼ်ၶႃႈ။ ၵွပ်ႈပိူဝ်ႈၼၼ်လႄႈ သူၸဝ်ႈဝူၼ်ႉဝႃႈ မိူင်းတႆးပွတ်းႁွင်ႇႁဝ်းၼႆႉ တေတူၵ်းၵႂႃႇၼႂ်းတႂ်ႈမိုဝ်းၵူဝ်းၵၢင်ႉလၢႆလၢႆႁႃႉ၊ ဢမ်ႇၼၼ် ဝႃႉတင်းၵူဝ်းၵၢင်ႉ တေမႅင်ႇၵၼ်သဵၼ်ႈတၢင်း ဢၼ်တႃႇတေပႂ်ႉၵဵပ်းၶွၼ်ႇယွၼ်းၵိၼ်ၶဝ်ႈ ၵဵပ်းၵိၼ်ၶွၼ်ႇ ၵႃးၶွၼ်ႇ ၵူႈၸၵႃႉၶွၼ်ႇၼႆႉ ဢၼ်တေဢွၵ်ႇမႃးတၢင်းမိူင်းၶႄႇႁႃႉၼႆႉ။ ဢၼ်ၼႆႉ မိူင်းႁဝ်း မိူင်းတႆးႁဝ်းတႄႉတႄႉ၊ ပေႃးဝႃႈမိူင်းတႆးၼႆ မၼ်းၵေႃႈၵႂၢင်ႈဝႆႉၶႃႈ။ ၵူၺ်းၵႃႈ ၸၢဝ်းၶိူဝ်းၼၼ်ႉ ၶႂ်ႈမႅင်ႇဢဝ်မိူင်းတႆးၼႆႉ ဢမ်ႇဢၢၼ်းၶႂ်ႈပၼ်တႆး ဢမ်ႇဢၢၼ်းၶႂ်ႈပၼ်သိုၵ်းတႆးႁဝ်းဢုပ်ႉပိူင်ႇၼၼ်ႉၼႃႇ။ ဢၼ်ၼႆႉ လီပွင်ႇၸႂ်ၶႃႈယဝ်ႉ သိုၵ်းတႆးႁဝ်းၶႃႈ။ ဢၼ်ၼႆႉ လီပွင်ႇၸႂ်ၶႃႈ။ ၵွပ်ႈပိူဝ်ႈဝႃႈ ၵၢၼ်ပွင်ႇၸႂ်ၼႆႉ ပေႃးႁဝ်းပွင်ႇၸႂ်ထိုင်ၼႆ မၼ်းတင်းၶႅၼ်းႁေၵႂႃႇ ဢၼ်ဢမ်ႇပွင်ႇၸႂ်ၼၼ်ႉၶႃႈ။ သူတူၺ်းၶႃႈ ၼႂ်းပၢင်ပွႆး ဢၼ်တီႈဝႃႈ မိူင်းတႆးပွတ်းႁွင်ႇႁဝ်းၶႃႈ ပဵၼ်ၸိူင်ႉႁိုဝ်ၸိူင်ႉႁၢၼ်ဝႃႈၼၼ်ႉၼႃႇ။ ဢၼ်ၶဝ်ၵႂႃႇၸတ်းႁဵတ်း ဢၼ်သိုၵ်းၵူဝ်းၵၢင်ႉၶဝ်ၵႂႃႇဢဝ်ၸႂ် ၸဝ်ႈသြႃႇႁဝ်းၶႃႈလႄႈ တၵႃႇႁူဝ်ၵျွင်းႁဝ်းၶႃႈၸိူဝ်းၼၼ်ႉ တႆးႁဝ်းၶႃႈၼႆႉ ပေႃးပဵၼ်ပိူၼ်ႈၼႆ မႃးယုမ်ႉတေႃႇႁဝ်းၼႆႉ ႁဝ်းပေႃးလီၸႂ် ပေႃးတႃႇလႆႈၶိုၼ်ႈမိူင်းၽီဢႃႈ။ ၵူၺ်းၵႃႈ ပေႃးပဵၼ်တႆးႁဝ်းၼင်ႇၵၼ်ၼႆႉ မႃးတုမ်ႉတၵ်ႉဝႃႈ ၸိူင်ႉၼၼ် မႃးပၼ်ၽၢင်ႉၵၼ်ၸိူင်ႉၼႆ ၽိတ်းၸႂ်ၵၼ်ၶႃႈ။ ၽိတ်းၸႂ် ၸႂ်လမ် ၸႂ်လမ်သႂ်ႇၵမ်ၶႃႈ တႆးႁဝ်းၶႃႈၼႆႉ။ ၵွပ်ႈပိူဝ်ႈဝႃႈ ဢၵျၢင်ႉတၢင်းယၢမ်ႈတႆးႁဝ်းၶႃႈၼၼ်ႉ မၼ်းဢဝ်ပိူၼ်ႈပဵၼ်ယႂ်ႇ ၸၢတ်ႈပၢၼ်ၶီႈၶႃႈမၼ်း ယွၼ်းမႃးၼမ်ၼႃႇၶႃႈလႄႈ။ သူၸဝ်ႈတူၺ်းၶႃႈ ဢၼ်ႁဝ်းၶႃႈလႆႈႁဵတ်းမႃး ၵၢၼ်လီၵုသူဝ်ႇၸိူဝ်းၼႆႉ ၵၢၼ်လီၵုသူဝ်ႇ ဢၼ်ႁဝ်းၶႃႈဝႃႈ ႁဝ်းဢမ်ႇႁူႉတီႈၵႂႃႇတီႈမႃး ႁဝ်းယွၼ်းတႃႇၸၢတ်ႈၼႃႈဝႆႉ ၸၢတ်ႈၼႆႉ ႁဝ်းတမ်ႉပႆႇလႆႈၽဵင်ႇပဵင်းပိူၼ်ႈ ႁဝ်းတမ်ႉပႆႇလႆႈပဵင်းပိူၼ်ႈ ႁဝ်းတမ်ႉပႆႇလႆႈၶိုတ်းတၼ်းပိူၼ်ႈ ႁဝ်းသမ်ႉယွၼ်းဝႆႉတႃႇၸၢတ်ႈၼႃႈတႄႉ။ ၸၢတ်ႈၼႃႈၼၼ်ႉ မႂ်းတေတၢႆၵႂႃႇပဵၼ်သင်၊ တၢႆၵႂႃႇပဵၼ်ၼူၵ်ႉ တၢႆၵႂႃႇပဵၼ်ၼူ တၢႆၵႂႃႇပဵၼ်ၵႆႇ တၢႆၵႂႃႇပဵၼ်ပဵတ်း ဢမ်ႇမီးၽႂ်ႁူႉၶႃႈ။ ၵူၺ်းၵႃႈ တႆးႁဝ်းၶႃႈၼႆႉ ယွၼ်းၸၢတ်ႈၼႃႈတႄႉတႄႉ။ ပေႃးထၢၼ်ႈဢၼ်သူၸဝ်ႈႁဵတ်းပွႆးႁဵတ်းလၢမ်းလႄႈ ႁဵတ်းပွႆးထီးယွင်းထီးယွင်း ပွႆးသၢင်ႇလွင်း ဢၼ်ၼၼ်ႉဢၼ်ၼႆႉယူႇ မၼ်းႁဵတ်းမႃးလၢႆပီလၢႆၸၢတ်ႈယဝ်ႉ။ လႆႈဢဝ်လုၵ်ႈၵဝ်ႁဵတ်းသၢင်ႇလွင်းဢႃႈ၊ လႆႈဢဝ်လၢၼ်ၵဝ်ႁဵတ်းသၢင်ႇလွင်းဢႃႈ။ တၢႆၵႂႃႇၸၢတ်ႈၼၼ်ႉ ၵဝ်ၵိူတ်ႇမႃးၸၢတ်ႈၼႆႉ ပဵၼ်ၵူၼ်းမီးသထေးလူင်ဢိူဝ်ႈၼႆ ၸွင်ႇမီးႁဵတ်းတီႈၶႃႈ။ ဢမ်ႇမီးၶႃႈ။ ၵေႃႉလႂ်တွင်းၸၢတ်ႈၵိူတ်ႇၽွင်ႈၶႃႈ။ ၵေႃႉလႂ်လႆႈမီးၵုသူဝ်ႇယႂ်ႇ ၵၢမ်ႇမုၼ်ၼမ်ၸိူင်ႉၼၼ်ၶႃႈ။ ၶႃႈႁဝ်းၶႂ်ႈထၢမ်ဢိတ်းၼိုင်ႈ။ ၶႃႈႁဝ်းၶႂ်ႈထၢမ်ဢိတ်းၼိုင်ႈ။ ၵွပ်ႈပိူဝ်ႈဝႃႈ ၵၢၼ်ၸိူဝ်းၼႆႉ ႁဝ်းႁဵတ်းလီဢမ်ႇထုၵ်ႇတီႈ ႁဝ်းၶီႇဢမ်ႇထုၵ်ႇတၢင်းၵေႃႈ ၵႃႈလႆႈလုၵ်ႉၶႃႈ။ ၵူၺ်းၵႃႈ ၼႂ်းဝၼ်းမိူဝ်ႈၼႆႉ တႆးႁဝ်းၶႃႈ ဢၼ်ပိူၼ်ႈဢဝ်ပၢင်ပွႆးၼႆႉမႃးပွႆႇ သူၸဝ်ႈၵႂႃႇတူၺ်းလႃႈ ၼႂ်းမိူင်းတႆးပတ်းပိုၼ်ႉၼႆႉ ဢၼ်ႁဵတ်းပွႆးႁဵတ်းလၢမ်း မိူင်းတႆးလုၵ်ႉပဵၼ်ၾႆး မိူင်းတႆးဢမ်ႇၵတ်းယဵၼ်။ ၵူၺ်းၵႃႈ တႆးႁဝ်းၶႃႈၼႆႉ ၼုင်ႈၶူဝ်းမႂ်ႇ သႂ်ႇၶူဝ်းလီတႃႇသေႇ ၵႂႃႇႁဵတ်းပွႆးတီႈၼၼ်ႈ ပၢင်ပွႆးၼႆႉတႄႉ လိူၼ်ၸဵင်တေႃႇထိုင်လိူၼ်ႁႃႈၼႆႉ ပွႆးၸၵႃႉပွႆးၼႆႉ ပဵၼ်တႆးလၢႆလၢႆ။ သူၵႂႃႇတူၺ်းၶႃႈ ၸၢဝ်းၶိူဝ်းပိူၼ်ႈၸွင်ႇမီး ဢမ်ႇမီးၶႃႈ။ ဢၼ်ဝႃႉလၢမ်းၶၢမ်ႈၶူင်းမႃးၼၼ်ႉၵေႃႈ ဢၢၼ်းပွႆႇပၼ် ဢၢၼ်းပွႆႇပႅတ်ႈ ဢၼ်ပဵၼ်သႃႇသၼႃႇၽီၶဝ်ၼၼ်ႉႁေ ဢၢၼ်းမႃးပိၼ်ႇပဵၼ်သႃႇသၼႃႇပုတ်ႉ ႁိုဝ် သႃႇသၼႃႇပုတ်ႉထ ဢၼ်ဝႃႈၼၼ်ႉ လွၵ်းလၢႆးၶႂၢၵ်ႈၼႃႈတီႈ လွၵ်းလၢႆးယၢႆႉႁႃတီႈယူႇ ဢၼ်တေဢမ်ႇမီးလွင်ႈၽိတ်းႁူၽိတ်းတႃ ဝႃႈႁဝ်းၵေႃႈပဵၼ်ၸၢဝ်းပုတ်ႉထ ဢၼ်ဝႃႈၼၼ်ႉ ပေႃးပိူၼ်ႈလႆႈပၵ်းၵႂႃႇယဝ်ႉ ပေႃးၼႆၸိုင် တႃႇဝႃႈပိူၼ်ႈတေၼပ်ႉယမ်ၸၢဝ်းၶိူဝ်းပုတ်ႉထ ဢၼ်ၶဝ်တေပွႆႇပႅတ်ႈၸၢဝ်းၶိူဝ်းၽီၶဝ်ၼၼ်ႉ မၼ်းမီးၶႃႈ။ ဢၼ်ၼႆႉၶႃႈဢေႃႈ။ ၵၢၼ်တႆးႁဝ်းၶႃႈၼႆႉ မၼ်းမီးသင် ၼႂ်းမိူင်းတႆးႁဝ်းၶႃႈ ပွတ်းႁွင်ႇ ၵွႆယွၼ်ႉၽႂ် ၵွႆယွၼ်ႉတႆးႁဝ်းၶႃႈၵူၺ်း ဢမ်ႇၸႂ်ႈၵွႆယွၼ်ႉပိူၼ်ႈ။ ၵွႆယွၼ်ႉပိူၼ်ႈလႅတ်းႁႃႉၼႆ ဢမ်ႇၸႂ်ႈ။ ယွၼ်ႉတူၺ်း ယွၼ်ႉတႆးႁဝ်းငိူဝ်ႈလႄႈ သင်ဝႃႈသုမ်းၵႂႃႇၶႃႈဢေႃႈ မိူင်းတႆးပွတ်းႁွင်ႇၼႃႇ ယွၼ်ႉတႆးႁဝ်းငိူဝ်ႈၶႃႈဢေႃႈ။ ၵမ်းၼႆႉ ႁဝ်းႁဵတ်းမႃး ပၢၼ်သိုပ်ႇပၢၼ် ပၢၼ်သိုပ်ႇပၢၼ် ပိူၼ်ႈႁဵတ်းၶၢဝ်းတၢင်း 30 ပီ 20 ပီပၢႆ 10 ပီပၢႆ ပိူၼ်ႈၵႂႃႇထိုင်လႂ်ယဝ်ႉ။ ၵူၺ်းၵႃႈ ဢၼ်ႁဝ်းၶႃႈႁဵတ်းသိုၵ်းမႃး ၶၢဝ်းတၢင်း 30 ပီ ၶၢဝ်းတၢင်း 30 ပီ 40 ပီ 50 ပီ 60 ပီ 70 ပီ ႁဝ်းမီးဢီႈသင်လီပဵင်းပိူၼ်ႈ။ ႁဝ်းမီးၼႃႈတီႈဢုပ်ႉပိူင်ႇ ဢၼ်ဢမ်ႇမီးသိုၵ်းၸၢဝ်းၶိူဝ်းယူႇၼၼ်ႉ မီးတီႈလႂ်ၶႃႈ။ ဢၼ်ၼႆႉၶႃႈ ပေႃးၸွမ်းငဝ်းလၢႆးပိူင်ပဵၼ်မၼ်းၼႆႉ ၵႂႃႇၸိူင်ႉၼၼ်ၶႃႈ။ သူတူၺ်းၶႃႈလႃႈ တႆးႁဝ်းၶႃႈၼႆႉ ၵဵဝ်ႇလွင်ႈမူၼ်ႈသိူဝ်းၼၼ်ႉ ၵဝ်ၶႃႈဢမ်ႇဝႃႈလွၵ်ႇ။ လွင်ႈတၢင်းၵျေႃႇၼၼ်ႉ ၽႂ်လႂ်ၽႂ်လႂ်ၵေႃႈ ၶႂ်ႈမီးၶႃႈ။ ၵူၺ်းၵႃႈ လွင်ႈၵျေႃႇၼၼ်ႉ ယႃႇပေႁဵတ်း ပျႃႉၼႄၵူၼ်းၼွၵ်ႈမိူင်းၶဝ် ႁူႉႁၼ်ၸွမ်းႁဝ်းၶႃႈၼမ်ၼႃႇ။ ပွႆးတႆးႁဝ်းၶႃႈၼႆႉ ပေႃးႁဵတ်းမႃးလႄႈ မၼ်းၵတ်းယဵၼ်လႄႈ ၶိုၼ်ႈယႂ်ႇပေႃးၼႆၸိုင် မိူင်းတႆးၼႆႉ မၼ်းပဵၼ်မိူင်းလူင်သထေး ဢၼ်ပဵၼ်မိူင်းၵွၼ်းၶေႃၵႂႃႇႁိုင်ယဝ်ႉၶႃႈ ၼႃႇ။ မၼ်းပဵၼ်မိူင်းၵွၼ်းၶေႃၵႂႃႇႁိုင်။ သူတူၺ်းၶႃႈ ၸၢဝ်းၶိူဝ်းၼႆႉ ငိုၼ်းဢၼ်ၶဝ်တႃႇတေၸႂ်ႉၼၼ်ႉ ၶဝ်ၸႂ်ႉၵႂႃႇႁႂ်ႈမၼ်းမီးၽွၼ်းလီ ပုၼ်ႈတႃႇၸိူဝ်ႉၸၢတ်ႈၶဝ် ၸိူဝ်ႉၶိူဝ်းၶဝ်ၶႃႈ။ ၵူၺ်းၵႃႈ တႆးႁဝ်းၶႃႈၼႆႉ ၸႂ်ႉၽွၼ်းလီ ပုၼ်ႈတႃႇၸိူဝ်ႉၸၢတ်ႈဝၢၼ်ႈမိူင်းၼၼ်ႉဢေႇ။ ၵူၺ်းၵႃႈ ဢၼ်ႁဝ်းၶႃႈဢဝ်ငိုၼ်းၵႂႃႇၸႂ်ႉၼၼ်ႉ ႁဝ်းသၢင်ႈပႃႇရမီႇၵုသူဝ်ႇ ဝၼ်းတၢင်းၼႃႈလႄႈ ၸၢတ်ႈၼႃႈ ၸၢတ်ႈၼႆႉတႄႉ ၶႂ်ႈတုၵ်ႉၶတၢၼ်ႇႁိုဝ် ၶႂ်ႈယၢပ်ႇၽိုတ်ႇတၢၼ်ႇႁိုဝ် ၶႂ်ႈၵိၼ်းၸႂ်တၢၼ်ႇႁိုဝ် ၶႂ်ႈပိူၼ်ႈထၢင်ႇလဵၵ်ႉတၢၼ်ႇႁိုဝ်ၵေႃႈ တႆးႁဝ်းၶႃႈၼႆႉ ဢမ်ႇယၢမ်ႈဝူၼ်ႉထိုင်။ ပေႃးႁဝ်းၶႃႈၶိုၼ်းမႃးတူၺ်းၸိူင်ႉၼႆၼႆႉ ပေႃးဝႃႈၵဝ်ၶႃႈလၢတ်ႈဢွၵ်ႇမႃးၸိူင်ႉၼႆ ၵူၼ်းတေလႃႇၵေႃႈမီးတင်းၼမ်ၶႃႈ။ ၵူၼ်းတေလႃႇၵေႃႈမီးတင်းၼမ်ၶႃႈၼႃႇ။ ၵမ်းၼႆႉ ပေႃးဝႃႈၵူၼ်းတေလႃႇမီးတင်းၼမ်ၼႆ ၵမ်းၼႆႉၵဝ်ၶႃႈလၢတ်ႈ ၶႃႈႁဝ်းၶႂ်ႈထၢမ်ဢိတ်းၼိုင်ႈဝႃႈ ၼိုင်ႈ တၢင်းဢၼ်ႁဝ်းႁဵတ်းပွႆးသၢင်ႇလွင်း ၼပ်ႉႁူဝ် 10 သႅၼ် လႄႈ တၢင်းဢၼ်ႁဝ်းမီးငိုၼ်းႁူဝ် 10 သႅၼ် တႃႇတေၵမ်ႉထႅမ် ၵွင်ႉႁႅၼ်ႇ ၼဵပ်ႉငႃးၶွင်တပ်ႉသိုၵ်းႁဝ်း ႁႂ်ႈပေႃးၵႅၼ်ႇၶႅင်လႄႈ မၼ်ႈၵိုမ်းၵႂႃႇၼၼ်ႉ ဢၼ်လႂ်တေလီႁေဢၼ်လႂ်၊ ဢၼ်လႂ်တေမီးၽွၼ်းလီ ပုၼ်ႈတႃႇၸိူဝ်ႉၸၢတ်ႈဝၢၼ်ႈမိူင်းႁဝ်းၶႃႈ ၼမ်သေဢၼ်လႂ်ၼႆ။ ဢၼ်ၼႆႉ ပီႈၼွင်ႉတႆးၶဝ် တွပ်ႇပၼ်ၵႂၢမ်းၶႃႈႁဝ်းသွင်ၶေႃႈၼႆႉၵေႃႈ ပေႃးဝႃႈ ၼႃႇ။ ၼႂ်းဝၼ်းမိူဝ်ႈၼႆႉ ၶႃႈႁဝ်းတေထၢမ်မွၵ်ႈၼႆႉၵွၼ်ႇ၊ ဝၼ်းတၢင်းၼႃႈ တေမီးမႃးထႅင်ႈၶႃႈ။ ၶႃႈ ဢၼ်ၼႆႉၵေႃႈ ၶႃႈႁဝ်းတေဢၢင်ႈဢိင်မႃးတီႈ ၶၢဝ်ႇသႅင်ၵိုင်ႇမိူင်းတေႁိူင်းယူႇဝၼ်းၼိုင်ႈ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 29 ၶႃႈၼေႃႈ။ ဢၼ်ၼႆႉၵေႃႈ မႂ်ႇသုင် ၶၢဝ်ႇငၢဝ်းမိူင်းတႆးပွတ်းႁွင်ႇ ၼႂ်းဝၼ်းထီႉ 29 3 လိူၼ် ပီ 2026 မိူဝ်ႈဝႃး ၼႂ်းဝၼ်းထီႉ 28 3 လိူၼ် ပီ 2026 ၸုမ်းၵူဝ်းၵၢင်ႉ MNDAA ႁပ်ႉပဵၼ်ၸဝ်ႈတႃႇၼလူင် ပွႆးသၢင်ႇလွင်း ၼႂ်းပိုၼ်ႉတီႈၵုမ်းၵမ် ၵူဝ်းၵၢင်ႉ MNDAA ၸတ်းႁဵတ်းပၢင်ပွႆးၵႂႃႇၼႆ ၼႆယူႇယဝ်ႉ။ ပေႃးႁဝ်းမႃးတူၺ်းၵၢၼ်တိုၵ်းပၢႆးၸႂ် ၶဝ်ႈထိုင်ၵူၼ်းမိူင်း ၼႂ်းပိုၼ်ႉတီႈမိူင်းတႆးႁဝ်းပွတ်းႁွင်ႇ ပေႃးၼႆၸိုင် လႆႈဝႃႈ သိုၵ်းၵူဝ်းၵၢင်ႉၶဝ် ထိုင်ၵၢင်ၸႂ်ၵူၼ်းမိူင်း ၼမ်သေ ၸုမ်းသိုၵ်းလွႆၼမ်ႉသၼ်ႇ TNLA ၶဝ်လၢႆပၢၵ်ႇပုၼ်ႈယူႇ။ ၸုမ်းသိုၵ်းလွႆၶဝ်သမ်ႉ ဢမ်ႇႁၼ်ထိုင်ၵၢင်ၸႂ်ၵူၼ်းမိူင်း ၼႂ်းပိုၼ်ႉတီႈ ၶႂ်ႈလႆႈၶႂ်ႈပဵၼ်ယူႇၼၼ်ႉ ယူႇၸွမ်းတႆး သမ်ႉၶိုၼ်းႁဵတ်းၶဵၼ်တႆး ဢမ်ႇပၼ်လွင်ႈထၢင်ႇႁၢင်ႈ လွင်ႈ ပၼ်တႆး ပေႃးပဵၼ်ၶွင်တႆး ယႃႉလူႉလႅဝ်မူတ်း ဢမ်ႇဝႃႈၽိတ်း ၽိၼ်ႈငႄႈ ၽိၼ်ႈထုင်း လိၵ်ႈလၢႆးပၢႆၵမ် ၶူဝ်းၶွင်ၵဝ်ႇၵႄႇ ယႃႉၵွႆလူႉလႅဝ် ဢၼ်ၼႆႉ သင်ၸုမ်းသိုၵ်းလွႆဝူၼ်ႉႁၼ်မႅၼ်ႈ သင်တၢင်ႇၸုမ်းမႃးယႃႉလူႉလႅဝ် ပေႃးၼႆၸိုင် ၸုမ်းသိုၵ်းလွႆၼမ်ႉသၼ်ႇ ပေႃးလီၸွႆႈၵႅတ်ႇၶႄႁႄႉၵင်ႈယဝ်ႉ သမ်ႉဢမ်ႇႁဵတ်းဢမ်ႇဝူၼ်ႉ ႁၼ်ၵွမ်ႉသုၼ်ႇတူဝ်ၶိူဝ်းၸဝ်ႈၵဝ်ႇၵူၺ်း ဢမ်ႇႁၼ်ထိုင်ၼမ်ႉၸႂ်ၵူၼ်းၶိူဝ်း ယူႇႁူမ်ႈသၢင်ႈၵိၼ်သဝ်း ယူႇႁူမ်ႈသၢင်ႈၵိၼ်သဝ်းၸွမ်းၵၼ်မႃး ပေႃးတေလၢတ်ႈၼႄ ပေႃးၼႆၸိုင် လွႆလႄႈတႆးၼႆႉ ယူႇၸွမ်းၵၼ်မႃး ၼပ်ႉႁူဝ်ပၢၵ်ႇပီမိူင်း ၵူၼ်းမၼ်းယဝ်ႉ သမ်ႉၶိုၼ်းႁဵတ်းႁၢႆႉႁဵတ်းမိူၵ်ႈတေႃႇ ႁဵတ်းႁၢႆႉႁဵတ်းမိူၵ်ႈတေႃႇ ၵူၼ်းမိူင်းတႆးၶိုၼ်း လႆႈဝႃႈ ပဵၼ်တီႈယုၵ်ႉယွမ်းဢူၼ်ႈဢွၼ်ႇ ၸုမ်းသိုၵ်းလွႆၼမ်ႉသၼ်ႇၶဝ်တႄႉတႄႉ။ သင်လႆႈၶဝ်ႈထိုင်ၵၢင်ၸႂ်ၵူၼ်းမိူင်း သင်လႆႈထိုင်ၵၢင်ၸႂ်ၵူၼ်းမိူင်း မိူၼ်ၼင်ႇတီႈ ဢၼ်ၶဝ်ၵုမ်းၵမ်လႆႈၼၼ်ႉ ႁိုဝ်တေတူၵ်းၵႂႃႇၼႂ်းမိုဝ်းၸုမ်းသိုၵ်းၵူဝ်းၵၢင်ႉၶဝ် ၵေႃႈဢမ်ႇၸႂ်ႈတီႈၼႆယဝ်ႉ။ ႁွင်ႉဝႃႈ တေႁဵတ်းသင်ဢမ်ႇမေႃဝူၼ်ႉၶၢဝ်းႁိုင် ဢၼ်ဝႃႈၼၼ်ႉယဝ်ႉ။ ၵူၼ်ႇယဝ်ႉ ၸင်ႇႁဵတ်း ၸွင်ႇႁဵတ်း ၸွင်ႇဝူၼ်ႉ ဢၼ်ဝႃႈၼၼ်ႉ လီလႆႈႁူႉထိုင်ၸွမ်းယူႇၶႃႈ။ မႂ်ႇသုင်ၶႃႈ။ ဢေႃႈၶႃႈ လွင်ႈတၢင်းၸိူဝ်းၼႆႉ ပိူၼ်ႈဢဝ်ၼမ်ႉၸႂ်တႆးၶႃႈ။ မိူၼ်ၸိူင်ႉၼင်ႇ ၸႄႈဝဵင်းသႅၼ်ဝီ မိူဝ်ႈပိူၼ်ႈပႆႇလႆႈ မိူဝ်ႈၼႃႈတီႈၵူဝ်းၵၢင်ႉၶဝ်ပႆႇထိုင် ပႆႇဢီႈသင်ၼၼ်ႉၼႃႇ ၶဝ်သၢႆႈတႅၼ်းပၼ် ၶဝ်သၢႆႈတႅၼ်းပၼ်တႃႇ ၶဝ်သၢႆႈတႅၼ်းပၼ်တႃႇ ဢၼ်တီႈလႆႈလူႉသုမ်း ႁိူၼ်းယေးလူႉသုမ်း တီႈသူၼ်တီႈႁႆႈတီႈၼႃးၸိူဝ်းၼၼ်ႉ ၵႂႃႇႁပ်ႉငိုၼ်းၶႄႇ ၼိုင်ႈၵေႃႉ 6000 ယွၼ်းငိုၼ်းၶႄႇၼၼ်ႉ ပဵၼ်ၸိူင်ႉႁိုဝ်ၶႃႈ။ ၽိူဝ်ႇၶဝ်လႆႈဢုပ်ႉပိူင်ႇၵမ်းၼႆႉ ၵဵပ်းသိုၵ်း ယွၼ်းသိုၵ်း ဢထမ်ႇမ တဵၵ်းသိုဝ်ႉဢဝ်တီႈလိၼ်ၵူၼ်းမိူင်း ၸႃႉၵႂႃႇၸိူဝ်းၼႆႉ ယႃႇပေလူင်ၵူၼ်ႈၸုမ်းသိုၵ်း ဢၼ်တီႈပိူၼ်ႈဢဝ်ၽွၼ်းလီ ဢၼ်တႆးႁဝ်းၵျိူၵ်ႈသေ မႃးလေႃႉဢဝ်ၵႂႃႇၼၼ်ႉၼႆၶႃႈ။ ဢၼ်ၼႆႉၵေႃႈ ပွင်ႇဝႃႈ တႆးႁဝ်းၶႃႈ ပဵၼ်ၸိူင်ႉႁိုဝ်ၵေႃႈယဝ်ႉ ဢမ်ႇထုၵ်ႇလီပဵၼ်မႃး လွင်ႈယုမ်ႇယမ်ပိူၼ်ႈငၢႆႈၼႆႉ တႆးႁဝ်းၶႃႈ မၼ်းပဵၼ်မႃးပၢၼ်သိုပ်ႇပၢၼ်။ ၵွပ်ႈပိူဝ်ႈၼၼ်လႄႈ ဢၼ်တႆးႁဝ်းၶႃႈ ဢၼ်တႆးႁဝ်းၶႃႈ ယုမ်ႇယမ်ပိူၼ်ႈငၢႆႈၼႆႉ ၵွပ်ႈပိူဝ်ႈဝႃႈ မိူင်းတႆးႁဝ်းၶႃႈ ဢမ်ႇလႆႈၶိုၼ်းၼၼ်ႉ ပဵၼ်ယွၼ်ႉတႆးႁဝ်းၶႃႈၵူၺ်း မၼ်းဢမ်ႇၸႂ်ႈယွၼ်ႉပိူၼ်ႈလႅတ်းၶႃႈ။ ယွၼ်ႉတႆးႁဝ်းၶႃႈ ယုမ်ႇပိူၼ်ႈငၢႆႈ ယွၼ်ႉတႆးႁဝ်းၶႃႈ ပဵၼ်ၵူၼ်းဢၼ်ႁၼ်ပုၼ်ႈသုၼ်ႇတူဝ်ၼမ်သေ ပုၼ်ႈတႃႇၵူၼ်းတင်းၼမ်ၼၼ်ႉၶႃႈ။ ဢၼ်ၼႆႉၶႃႈၼႃႇ ၵွပ်ႈပိူဝ်ႈၼၼ်လႄႈ ပဵၼ်လွင်ႈတၢင်းဢၼ် လူႉယႂ်ႇသုမ်းလူင် ၼႂ်းၸၢတ်ႈပၢၼ်တႆးႁဝ်းၶႃႈ မႃးပၢၼ်သိုပ်ႇပၢၼ်ယဝ်ႉၶႃႈ။ ဢၼ်ၼႆႉၵေႃႈ MNDAA ၶုတ်းႁႄႈၶုတ်းၶမ်း ၶုတ်းႁႄႈၶုတ်းၶမ်း ၼႂ်းၸႄႈဝဵင်းၵုၼ်လူင်ၼၼ်ႉ မီးလဝ်းပၢၼ်းၶႄႇ မႃးႁူမ်ႈလူင်းတိုၼ်းလၢင်းတင်းၼမ်။ ဝၼ်းထီႉ 29 3 လိူၼ် ပီ 2026 မွၵ်ႇၵႄႇထိူၼ်ႇ မွၵ်ႇၵႄႇထိူၼ်ႇ သိုဝ်ႇၶၢဝ်ႇပိုၼ်ႉတီႈ UNLA ဢွၵ်ႇဝႆႉ မိူဝ်ႈၼႂ်းဝၼ်းထီႉ 28 ဝႃႈ ၸဝ်ႈငိုၼ်းသႃႇၶႄႇၶဝ် မႃးလူင်းတိုၼ်းလၢင်းသေ ၶုတ်းႁႄႈလႄႈၶမ်း တီႈၼႂ်းၸႄႈဝဵင်းၵုၼ်လူင် ၸိုင်ႈတႆးပွတ်းႁွင်ႇ ၸိုင်ႈတႆးပွတ်းႁွင်ႇ ဢၼ်ပဵၼ်ဝဵင်းတပ်ႉသိုၵ်းၵူဝ်းၵၢင်ႉ MNDAA ၶဝ်ၵုမ်းၵမ်ဝႆႉၼၼ်ႉ ၼႆယူႇယဝ်ႉ။ ဝၢႆးလင်ပၢင်တိုၵ်းၵုၼ်လူင် ၽွင်းပၢင်တိုၵ်း 1027 ၼၼ်ႉယဝ်ႉ တပ်ႉသိုၵ်းၵူဝ်းၵၢင်ႉ MNDAA ၼႆႉ ႁူမ်ႈမိုဝ်းၵၼ်တင်းလဝ်းပၢၼ်းၶႄႇၶဝ်သေ ၶိုင်ႁဵတ်းသၢင်ႈ ၶိုင်ႁဵတ်းသၢင်ႈ ၶူင်းၵၢၼ် မိူၼ်ၼင်ႇ ႁဵတ်းသၢင်ႈသဵၼ်ႈတၢင်း လတ်းၽၢၼ်ႇ ဢၼ်ပဵၼ် ၵၢၵ်ႇသေႃးၵၢၼ်ၵႃႉၶၢႆ ၸိူဝ်းလႅၼ်လိၼ်ၸၢပ်ႇလႄႈ ၶူင်းၵၢၼ်ပၢႆးမၢၵ်ႈမီးၶဝ်သေဢမ်ႇၵႃး ၼွၵ်ႈသေၼၼ်ႉ ၼွၵ်ႈသေမီးၵၢၼ်ၶုတ်းႁႄႈ ၼႂ်းပိုၼ်ႉတီႈၵုၼ်ၼမ်ႉ လႄႈ တၢင်းႁူင်းၵၢၼ်ၶုတ်းၶမ်း တၢင်းႁူင်းၵၢၼ်ၶုတ်းၶမ်း ဢၼ်မီးတီႈၵုၼ်လူင် ၵုၼ်ၵၢင် ၸိူဝ်းၼၼ်ႉ ၸိူဝ်းၼႆႉယဝ်ႉ။ မီးၵူၼ်းမိူင်းၶႄႇ မႃးလူင်းတိုၼ်းလၢင်း ၸွမ်းၼႂ်းၶူင်းၵၢၼ် ၸိူဝ်းၼႆႉ တင်းၼမ်ၼႆယဝ်ႉ။ ပဵၼ်ၸိူင်ႉႁိုဝ်ၶႃႈ ပေႃးႁဝ်းၶႃႈမႃးထွမ်ႇတူၺ်းၶၢဝ်ႇ ဢၼ်တီႈငဝ်းလႅင်းႁုၼ်ႈမႂ်ႇၶဝ်တႅမ်ႈတၢင်ႇဝႆႉၼႆႉ ၵွပ်ႈပိူဝ်ႈဝႃႈသင် ၵွပ်ႈပိူဝ်ႈဝႃႈ ပိူၼ်ႈတူၺ်းႁၼ်ၽွၼ်းလီလႄႈ ပၢႆးမၢၵ်ႈမီး ၼႂ်းတႃႇတေဢဝ်ၵႂႃႇၸႂ်ႉၼႂ်းမိူင်းပိူၼ်ႈ တႃႇမိူင်းပိူၼ်ႈတေမၢၵ်ႈမၢၵ်ႈမီးမီးၼၼ်ႉၼႆ ပိူၼ်ႈၸႂ်ႉၸုမ်းသိုၵ်းၸိူဝ်းၼႆႉသေ တႃႇတေတေႃႇသူႈတႆးႁဝ်းၶိုၼ်း။ ၵူၺ်းၵႃႈ တႆးႁဝ်းၶႃႈ ဢၼ်ဢမ်ႇမီးပၢႆးပိၺ်ႇၺႃႇ သမ်ႉၶႂ်ႈႁဵတ်းၶုၼ်ၼၼ်ႉ မီးၼမ်ၶိုၼ်ႈမႃးတိၵ်းတိၵ်းလႄႈ ပိူၼ်ႈလွၵ်ႇၸႂ်ႉဢၢႆႈငိူဝ်ႈၸိူဝ်းၼႆႉႁေ မႃးဢဝ်ၶူဝ်းၶွင်ၽႅၼ်ႇလိၼ်ၼႂ်းမိူင်းတႆးႁဝ်းၶႃႈ ဢွၵ်ႇၵႂႃႇမိူင်းၶႄႇတိၵ်းတိၵ်း တွင်းၸႂ်ၶႃႈႁိုဝ်။ ဢၼ်ၼႆႉၶႃႈ ၶိုၼ်းၵႂႃႇဝူၼ်ႉ ၶိုၼ်းၵႂႃႇၸဵၼ်းၸႃးတူၺ်း လွင်ႈပိူင်ပဵၼ်ၸိူဝ်းၼႆႉ။ သင်ဝႃႈ ၸၢႆးဝၼ်းၼႆႉ မၼ်းသူပ်းၶၢႆႉပၢၵ်ႇ ၵႂၢမ်းၼမ်ၼႃႇ လၢတ်ႈၵႂၢမ်းႁူႉလွင်ႈႁူႉတႃၼႆႉ သူၶိုၼ်းၵႂႃႇဝူၼ်ႉတူၺ်းၶႃႈလႄႈ။ မိူဝ်ႈပိူၼ်ႈပႆႇလႆႈၼၼ်ႉ ပိူၼ်ႈဢဝ်ၸႂ်တႆးႁဝ်းၶႃႈတၢၼ်ႇႁိုဝ်။ ပေႃးပိူၼ်ႈလႆႈၵႂႃႇယဝ်ႉ ပိူၼ်ႈလႆႈၶူဝ်းၶွင် ၸိူဝ်ႉၶိူဝ်းတႆးႁဝ်းၶႃႈ ၵႂႃႇၼမ်ၵႃႈႁိုဝ်ၼႆ ၶိုၼ်းၵႂႃႇဝူၼ်ႉတူၺ်းၶႃႈ လွင်ႈၼႆႉ။ လွင်ႈထတ်းသၢင်ၵၢၼ်ဝၢၼ်ႈၵၢၼ်မိူင်း လွင်ႈထတ်းသၢင်ၵၢၼ်သိုၵ်းၼႆႉ ဢမ်ႇလူဝ်ႇလႆႈပဵၼ်ၵူၼ်းႁဵတ်းသိုၵ်းလၢႆလၢႆၶႃႈ။ ဢမ်ႇလူဝ်ႇလႆႈၸႂ်ႉၵႂႃႇႁဵတ်းၵူၼ်းလဵၼ်ႈၵၢၼ်မိူင်းၶႃႈ။ မိူၼ်ၸိူင်ႉၼင်ႇႁဝ်းၶႃႈၼႆႉ ဢမ်ႇၸႂ်ႈၵူၼ်းလဵၼ်ႈၵၢၼ်မိူင်း ဢမ်ႇၸႂ်ႈၵူၼ်းႁဵတ်းၵၢၼ်သိုၵ်းၶႃႈ။ ပဵၼ်ၽၵ်းၵႃႈၵူၼ်းမိူင်းႁေ ဢွၵ်ႇမႃးထတ်းသၢင်ၸွမ်းၼင်ႇပိူင်ပဵၼ်ၶၢဝ်ႇ ဢၼ်တီႈၼႂ်းပိုၼ်ႉတီႈၶဝ်ၼၼ်ႉ ဢွၵ်ႇဝႆႉၼၼ်ႉၵူၺ်း။ ဢမ်ႇၸႂ်ႈဝႃႈ တေႁဵတ်းႁႂ်ႈၸုမ်းၼၼ်ႉၸုမ်းၼႆႉၽိတ်းၵၼ်ဢေႃႈ၊ ဢမ်ႇၸႂ်ႈတေႁဵတ်းႁႂ်ႈၸုမ်းၼၼ်ႉၸုမ်းၼႆႉတိုၵ်းၵၼ်ဢေႃႈၼႆ ဢမ်ႇၸႂ်ႈၶႃႈ။ ဝူၼ်ႉတူၺ်းလီလီၶႃႈ။ ဢၼ်ၵဝ်ၶႃႈလၢတ်ႈဢွၵ်ႇမႃးၸိူဝ်းၼႆႉ မၼ်းမီးၽွၼ်းလီႁႃႉ ဢမ်ႇမီးၽွၼ်းလီလႄႈ ပီႈၼွင်ႉၶဝ်ထွမ်ႇယဝ်ႉ ထတ်းသၢင်ၵႂႃႇတူၺ်း။ ဢမ်ႇပႆႇႁူႉၵၢၼ်မိူင်း ဢမ်ႇပႆႇႁူႉၵၢၼ်သိုၵ်း ပိူၼ်ႈႁဵတ်းၵၢၼ်မိူင်းၸိူင်ႉႁိုဝ် ပိူၼ်ႈႁဵတ်းၵၢၼ်သိုၵ်းၸိူင်ႉႁိုဝ်ၼႆ ၶိုၼ်းၵႂႃႇလဵပ်ႈႁဵၼ်းတူၺ်းသေ ၸင်ႇၵွႆႈမႃးလႃႇၶၢဝ်ႇၸၢႆးဝၼ်း။ ၵွပ်ႈပိူဝ်ႈဢၼ်ႁဝ်းၶႃႈဢွၵ်ႇမႃးလၢတ်ႈယူႇၸိူဝ်းၼႆႉ ႁဝ်းၶႃႈသုမ်းဢသၢၵ်ႈသၢႆၸႂ်ႁဝ်း ႁဝ်းၶႃႈသုမ်းဢသၢၵ်ႈ ဢၼ်ပူၼ်ႉမႃးၸိူဝ်းၼၼ်ႉ မၼ်းၶၢဝ်းတၢင်းမၼ်းယၢဝ်းသေ ဢၼ်ႁဝ်းၶႃႈတေယူႇၵႂႃႇထႅင်ႈတၢင်းၼႃႈၼႆႉ။ ၵူၺ်းၵႃႈ ဢၼ်ႁဝ်းၶႃႈလၢတ်ႈၼႆႉ မၼ်းမီးၽွၼ်းလီႁိုဝ် ဢမ်ႇမီးၽွၼ်းလီၼႆ ႁႂ်ႈၶတ်းၸႂ်ဢွၵ်ႇမႃး ႁႂ်ႈၵူၼ်းတင်းၼမ်ၼၼ်ႉပွင်ႇၸႂ်။ ၼိုင်ႈ ၵဝ်ၶႃႈတေလၢတ်ႈၼႄ မိူဝ်ႈဢသၢၵ်ႈၵဝ်ၶႃႈ တေႃႇထိုင်ၵဝ်ႁူႉၵႂၢမ်းမႃးၶႃႈၼၼ်ႉ လွင်ႈၵၢၼ်သိုၵ်းၵၢၼ်မိူင်း ၼႂ်းမိူင်းတႆးႁဝ်းၶႃႈ မိူဝ်ႈၵဝ်ၶႃႈယူႇၼႂ်းမိူင်းတႆးႁဝ်းၶႃႈၼႆႉ ၵဝ်ၶႃႈဢမ်ႇႁူႉသင်။ ၸီႇၵၢၼ်ႇဢၼ်ဝႃႈၼႆႉ ပဵၼ်သိုၵ်းသၢင်ႈလူင်းမႃးလၢႆလၢႆ ဢမ်ႇၸႂ်ႈၸီႇၵၢၼ်ႇၵူၼ်းမိူင်း။ သိုၵ်းသၢင်ႈလူင်းမႃး သိုၵ်းယွၼ်းသင်လူင်းမႃး သိုၵ်းယွၼ်းသိုၵ်းလူင်းမႃး သိုၵ်းၵဵပ်းသိုၵ်းမႂ်ႇ သိုၵ်းယွၼ်းၶဝ်ႈၵူၼ်းမိူင်း သိုၵ်းယွၼ်းၵိၼ်ၽၵ်းၵူၼ်းမိူင်း ၸိူဝ်းၼႆႉပဵၼ်သိုၵ်းလၢႆလၢႆၶႃႈ။ ၵမ်းၼႆႉႁဝ်းၶႃႈ လီလႆႈမႃးႁဵတ်းလဵပ်ႈႁဵၼ်းဝႃႈ ၵူၼ်းႁဵတ်းၵၢၼ်မိူင်းၼႆႉ ဢၼ်ပဵၼ်ပႃႇတီႇၵၢၼ်မိူင်းၼၼ်ႉ ၶဝ်တေႁဵတ်းၸိူင်ႉႁိုဝ်။ ဢၼ်ပဵၼ်ပႃႇတီႇၵၢၼ်မိူင်းၼၼ်ႉ မၼ်းပဵၼ်ၽွင်းတႅၼ်းႁိုဝ် မၼ်းပဵၼ်ၵူၼ်းႁပ်ႉၸၢင်ႈ ၵိၼ်ၸၢင်ႈၵူၼ်းမိူင်းႁေ ၵႂႃႇႁဵတ်းၵၢၼ်မိူင်း ဢၼ်ၼႆႉၶႃႈၼႃႇ။ ၶဝ်ၸိူဝ်းၼႆႉ ႁဵတ်းသင်လႄႈ ႁပ်ႉမၼ်းၼၼ်ႉလႃႇၼႆ ၵူၼ်းႁဵတ်းၵၢၼ်မိူင်းၼၼ်ႉ ၶဝ်ၵိၼ်လၵ်းၶႃႉငိုၼ်းလိူၼ်ႁေ ၶဝ်ႁဵတ်းၵႂႃႇၶဝ်။ ဢၼ်ပဵၼ်ၵူၼ်းမိူင်းၼႆႉ သမ်ႉလႆႈသႂ်ႇပၼ်ၶွၼ်ႇ သႂ်ႇပၼ်ငိုၼ်းၶဝ်ႁေ ၸင်ႇလႆႈဝႃႈ ၵိၼ်ငိုၼ်းလၵ်းၶႃႉငိုၼ်းလိူၼ်ဢၼ်ၼႆႉ ႁဵတ်းၵၢၼ်မိူင်းၶဝ်။ မၼ်းပဵၼ်ၸိူင်ႉၼႆၶႃႈ။ ဢမ်ႇၸႂ်ႈဝႃႈ ၵူၼ်းႁဵတ်းၵၢၼ်မိူင်း ၵူၼ်းဢၼ်ပဵၼ်ပႃႇတီႇၵၢၼ်မိူင်းၼႆႉ ၶဝ်မီးဢႃႇၼႃႇ ၶဝ်ပဵၼ်ၵူၼ်းလူင် မီးဢႃႇၼႃႇၼိူဝ်ၵူၼ်းမိူင်းၼႆ ဢမ်ႇၸႂ်ႈ။ ၵူၼ်းမိူင်းလူဝ်ႇလႆႈမီးဢႃႇၼႃႇၶႃႈ။ တပ်ႉသိုၵ်းၵေႃႈမိူၼ်ၵၼ်ၶႃႈ။ ပေႃးဢမ်ႇဢဝ်ၵူၼ်းမိူင်းမီးဢႃႇၼႃႇ ပေႃးၼႆၸိုင် ဢဝ်ဢႃႇၼႃႇတပ်ႉသိုၵ်းသေ ပၵ်းပိူင် တမ်းမၢင်းပၼ်ၵူၼ်းမိူင်းယူႇ ပေႃးၼႆၸိုင် ၼႂ်းမိူင်းတႆးပွတ်းႁွင်ႇ ႁၼ်ယူႇၶႃႈလူး ၼႂ်းဝၼ်းမိူဝ်ႈၼႆႉ ပဵၼ်ၸိူင်ႉႁိုဝ်။ ဢမ်ႇထွမ်ႇသဵင်ၵၢင်ၸႂ်ၵူၼ်းမိူင်း ဢမ်ႇဢဝ်ၵၢင်ၸႂ်ၵူၼ်းမိူင်းဝႃႈသေတီႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵွႆၶီႈမၼ်းလီၼႃႇၶႃႈလႃႇ မိူင်းတႆးပွတ်းႁွင်ႇ ၸွင်ႇႁၼ်ၶႃႈႁိုဝ်။ ၶူင်းၵၢၼ်ၶူဝ်မႂ်ႇ ၵုၼ်လူင် ၶူင်းၵၢၼ်ၶူဝ်မႂ်ႇ ၵုၼ်လူင် ဢၼ်ၵေႃႇသၢင်ႈဝႆႉ ပိူင်လူင်မၼ်း တႃႇၵၢၼ်ၵႃႉၶၢႆ ၸွမ်းလႅၼ်လိၼ်ၼၼ်ႉ ၸွမ်းၼင်ႇ ၶေႃႈတူၵ်းလူင်းသွင်မိူင်း မိူဝ်ႈၽွင်းပၢၼ်လူင်ပွင်ၸိုင်ႈ ၼူၵ်ႉယုင်း NLD ၵေႃႇသၢင်ႈမႃး ဢွၼ်တၢင်းၼႆယဝ်ႉ။ ၶူဝ်မႂ်ႇၵုၼ်လူင်ၼႆႉ တႄႇၵေႃႇသၢင်ႈမႃး မိူဝ်ႈလိူၼ်တီႇသႅမ်ႇပႃႇ ပီ 2020 သေ ယဝ်ႉတူဝ်ႈၵႂႃႇ မိူဝ်ႈၼႂ်းလိူၼ်ၸူႇလၢႆႇ ပီ 2023 ဝၢႆးသေပဵၼ်ပၢင်တိုၵ်း 1027 ယဝ်ႉ တူဝ်ႈၵႂႃႇယဝ်ႉၼေႃႈ ၼၼ်ႉ သိုၵ်းၵူဝ်းၵၢင်ႉ MNDAA ၵေႃႈလႆႈၸတ်းႁဵတ်းပၢင်ပိုတ်ႇၶူဝ် ၸွမ်းၸုမ်းဢူၺ်းလီၶဝ်ၵႂႃႇပဵၼ်တၢင်းၵၢၼ်ၼႆယူႇယဝ်ႉ။ တပ်ႉသိုၵ်းၵူဝ်းၵၢင်ႉ MNDAA ၶိုၼ်းတေၵေႃႇသၢင်ႈ သဵၼ်ႈတၢင်းလတ်းၽၢၼ်ႇၵုၼ်လူင် မိူဝ်ႈၼႂ်းလိူၼ်ဢေႇပရႄႇ ပီ 2025 ၼၼ်ႉသေ တိုၵ်ႉသိုပ်ႇၵေႃႇသၢင်ႈၸွမ်း ၶူင်းၵၢၼ်ၶူဝ်မႂ်ႇၼၼ်ႉယူႇ လႆႈႁူႉၸွမ်းၼင်ႇၼႆ။ သဵၼ်ႈတၢင်းၼႆႉ တေလတ်းၽၢၼ်ႇသေ ဢွၵ်ႇဝဵင်းၵုၼ်လူင်ၵႂႃႇၸူး တၢင်းပိုၼ်ႉတီႈဝဵင်းဢၼ်တိတ်းၸပ်းလႅၼ်လိၼ်ၶႄႇ ဝဵင်းသိၼ်သူၺ်ႇႁေႃႇ လႄႈ ဝဵင်းလဝ်ႉၵႆႇ ဢၼ်မီးၼိူဝ်သဵၼ်ႈတၢင်းလူင် မိူင်းႁူမ်ႈတုမ်ၼၼ်ႉၼႆယဝ်ႉ။ သဵၼ်ႈတၢင်းၼႆႉ ႁဵတ်းၸွမ်းပိူင်သဵၼ်ႈတၢင်းလူင် ၸၼ်ႉမၢႆ 2 မိူင်းၶႄႇသေ ယၢၼ်ၵႆ ၸႄႈဝဵင်းလႃႈသဵဝ်ႈ မွၵ်ႈ 130 လၵ်းလႄႈ ၵဵတ်ႉလၢၼ်ႇလႅၼ်လိၼ် သိၼ်သူၺ်ႇႁေႃႇ 24 လၵ်း ၼႆယူႇယဝ်ႉ။ ဝၢႆးၼၼ်ႉ သိုၵ်းၶႄႇၵူဝ်းၵၢင်ႉ ႁူမ်ႈတင်းလဝ်ႈပၢၼ်ႇၶႄႇၶဝ် မီးၽႅၼ်ၵၢၼ်တႃႇတေၶုတ်းၶမ်း တီႈၵုၼ် ဢၼ်မႄႈၼမ်ႉႁူဝ်လီ မႃးႁူမ်ႈၵၼ် ဢၼ်ႁွင်ႉဝႃႈ ၵုၼ်ၽူး ၼၼ်ႉသေတႃႉ ယွၼ်ႉတူင်ႇဝူင်းၵူၼ်းၼႂ်းဝၢၼ်ႈ သၢၼ်ၶတ်းလႄႈ လႆႈၵိုတ်းယင်ႉၵႂႃႇသေ လင်ၼၼ်ႉ လႆႈၶၢႆႉၵႂႃႇတီႈၵုၼ်ၵၢင် ဢၼ်ၵူၼ်းယူႇသဝ်းဢေႇလႄႈ ဢၼ်ႁၢင်ႇၵႆ ဢၼ်မီးၼႂ်းၵႄႈၵၢင်ၼမ်ႉၼၼ်ႉ တိုၵ်ႉတေသိုပ်ႇႁဵတ်းသၢင်ႈၶုတ်းၵႂႃႇၼႆယူႇယဝ်ႉ။ ၸွမ်းၼင်ႇၵူၼ်းၼႂ်းပိုၼ်ႉတီႈၶဝ်လၢတ်ႈၼၼ်ႉ ၵုၼ်ၵၢင်ၼမ်ႉ ၵုၼ်လူင် ဢၼ်သိုၵ်းၵူဝ်းၵၢင်ႉလႄႈ လဝ်ႈပၢၼ်ႇၶႄႇၶဝ် ၶိုင်တေႁဵတ်းၵူၼ်းဝၢၼ်ႈၶၢႆႉ ပၢႆႈဢွၵ်ႇသေ ၶုတ်းဢဝ်ၶမ်းလႄႈ ၶုတ်းဢဝ်ၶမ်းယူႇယၢမ်းလဵဝ်ၼႆႉ ပဵၼ်ဢွင်ႈတီႈ ပီႈၼွင်ႉၸၢဝ်းၶိူဝ်းတႆးလႄႈ တၢင်ႇၸၢဝ်းၶိူဝ်း ႁူမ်ႈၵၼ်ယူႇသဝ်း ႁဵတ်းၵၢၼ်ၵိၼ်လဵင်ႉတွင်ႉ မႃးပဵၼ်ပိူင်လူင်မၼ်း ပၢၼ်သိုပ်ႇပၢၼ်ၼႆယဝ်ႉ။ ဝၢႆးသေသိုၵ်းၵူဝ်းၵၢင်ႉၶဝ်မႃးၶုတ်းၶမ်းယဝ်ႉ တိူၵ်ႈႁႆႈလွၵ်းၼႃး တိူၵ်ႈႁႆႈလွၵ်းၼႃးႁဝ်းၶႃႈၵေႃႈ ၺႃးၶဝ်ထူၺ်ယႃႉတင်းမူတ်းသေ ၽွၵ်ႈသဵၼ်ႈတင်းမူတ်းယဝ်ႉ။ မိူဝ်ႈဢွၼ်တၢင်း ၵုၼ်ၵၢင်ၸၢၼ်းၼႆႉ ႁၢင်ႈလီ ၸွမ်းသၽႃႇဝမၼ်းဝႆႉယူႇ။ မိူဝ်ႈလဵဝ်တႄႉ ဢမ်ႇၸႂ်ႈၸိူင်ႉၼၼ်ယဝ်ႉ။ ၵူႈလွင်ႈၵူႈပိူင် လႅၵ်ႈလၢႆႈၵႂႃႇမူတ်းယဝ်ႉ ဝႃႈၼႆ။ တၢင်းၶဝ်ႈဢွၵ်ႇႁိမ်း တီႈၶႄႇၶုတ်းၶမ်းၶဝ်ၼၼ်ႉ ၼွၵ်ႈသေၸဝ်ႈၼႃႈတီႈၶဝ် လႄႈ ၵူၼ်းသိုၵ်းၶဝ်ယဝ်ႉ လႆႈထုၵ်ႇႁႄႉႁၢမ်ႈဝႆႉ ဢမ်ႇပၼ်ၽႂ်ၶဝ်ႈသေ မီးသိုၵ်းၵူဝ်းၵၢင်ႉၶဝ် ဢဝ်ႁူမ်ႇလူမ်ႈဝႆႉ ၼႆယူႇယဝ်ႉ။ ဢွင်ႈတီႈလႅၼ်လိၼ် ဢၼ်ၸုမ်းၶႄႇလႄႈ ၸုမ်းသိုၵ်းၵူဝ်းၵၢင်ႉ MNDAA ၶဝ်ႁဵတ်းၵၢၼ်ၶုတ်းၶမ်းယူႇယၢမ်းလဵဝ်ၼႆႉ မီးၽၢႆႇတၢင်းတူၵ်း တပ်ႉပျူႇႁႃႇၵုၼ်လူင် 312127 လႄႈ တပ်ႉၵွင်လူင် ဢၼ်ဝႃႈၼၼ်ႉ ပဵၼ်တီႈလိၼ်ၶွင်တပ်ႉသိုၵ်းမၢၼ်ႈလႄႈ လႆႈငိၼ်းဝႃႈ မိူဝ်ႈဢွၼ်တၢင်း ပဵၼ်တီႈဢၼ်ၽူႈဢွၼ်ႁူဝ်ပႃႇတီႇ ၵျူဝ်ႇၶႆႇယေး ၸိူဝ်းၸမ်ၸႂ်လူင်ပွင်ၸိုင်ႈသိုၵ်းမၢၼ်ႈၶဝ် လႆႈပၼ်ၶၢတ်ႈတီႈလိၼ်သေ ပၼ်ၶႂၢင်ႉပိူင်ႁဵတ်းမႃး မိူဝ်ႈဢွၼ်တၢင်းၼၼ်ႉ ၼႆယူႇယဝ်ႉ။ ၼွၵ်ႈသေၼၼ်ႉ ၼႂ်းယၢမ်းလဵဝ်ၵၼ်ၼၼ်ႉ လႆႈႁၼ်ဝႃႈ ၼႂ်းထုင်ႉၵုၼ်လူင်လႄႈ ၼမ်ႉၸွၼ်ႈ ၸိူဝ်းၼႆႉၵေႃႈ မီးသိုၵ်းၶႄႇၵူဝ်းၵၢင်ႉလႄႈ လဝ်ႈပၢၼ်ႇၶႄႇၶဝ် မႃးႁဵတ်းၵၢၼ်ၶုတ်းႁႄႈ ၸိူဝ်းၼႆႉ မီးဝႆႉမိူၼ်ၵၼ် ၼႆယူႇယဝ်ႉ။ တပ်ႉသိုၵ်းၵူဝ်းၵၢင်ႉ MNDAA ပိူင်လူင်မၼ်း ၵုမ်းၵမ်ဝႆႉ ၸွမ်းၼိူဝ်သဵၼ်ႈတၢင်း လႃႈသဵဝ်ႈ မူႇၸေႊ သိၼ်ၸွႆႈႁေႃႇလႄႈ ဢၼ်ပဵၼ်သဵၼ်ႈတၢင်းမိူင်းႁူမ်ႈတုမ်သေ ပဵၼ်သုၼ်ႇ ပၼ်သုၼ်ႇတိူဝ်ႉတၢင်း ၸဝ်ႈၵၢၼ်ပၢႆးမၢၵ်ႈမီးၶႄႇ ၵမ်ႈၼမ် မႃးလူင်းတိုၼ်းလၢင်းသေ ႁဵတ်းၵၢၼ်ၶဝ်တင်းၼမ် ၼႆယူႇယဝ်ႉ။ ၵုၼ်လူင်ၼႆႉ မီးဝႆႉၼိူဝ်သဵၼ်ႈတၢင်းမိူင်းႁူမ်ႈတုမ် လႃႈသဵဝ်ႈ သိၼ်ၸွႆႈႁေႃႇသေ ဢမ်ႇၵမ်ႉၵူၺ်း ပဵၼ်ဝဵင်းဢၼ်လမ်ႇလွင်ႈ တႃႇမႁႃႇပျူႇႁႃႇ လူင်ပွင်ၸိုင်ႈသိုၵ်းမၢၼ်ႈၶဝ်ၵူၺ်း ဢမ်ႇၵႃး ပဵၼ်ပႃးမႁႃႇပျူႇႁႃႇ ၵၢၼ်ၵႃႉၶၢႆလႅၼ်လိၼ်ဝဵင်း ၼႆယူႇယဝ်ႉ။ ငဝ်းလႅင်းႁုၼ်ႈမႂ်ႇ မၢႆတွင်း ၶႅပ်းႁၢင်ႈၵဝ်ႇ တီႈဝၢၼ်ႈၵုၼ်လူင် ႁူင်းၵၢၼ်ၶႄႇ ၼႂ်းၸႄႈဝဵင်းၵုၼ်လူင်ၼႆႉၶႃႈ။ ဢၼ်ၼႆႉပဵၼ်ၸိူင်ႉၶႃႈ ပေႃးၶႃႈမႃးထွမ်ႇၵႂႃႇၸွမ်းၵၼ်ၸိူင်ႉၼႆယဝ်ႉၼႆ လီၸဵပ်းႁႃႉ ဢမ်ႇလီၸဵပ်း ဢၼ်ဝႃႈၼၼ်ႉ ၶႃႈႁဝ်းၶႂ်ႈႁၼ်ထိုင်ဝႃႈ ပီႈၼွင်ႉတႆးႁဝ်းၶႃႈ ဝူၼ်ႉႁၼ်ထိုင်ၸိူင်ႉႁိုဝ်ၼႆ ၵဝ်ၶႃႈဢမ်ႇႁူႉ။ ၵူၺ်းၵႃႈ ဢၼ်ၵဝ်ၶႃႈ ၸၢႆးဝၼ်း ပဵၼ်တႆးၵေႃႉၼိုင်ႈ ဢၼ်ၵဝ်ၶႃႈပဵၼ်တႆးၵေႃႉၼိုင်ႈၼႆႉ ပဵၼ်လွင်ႈတၢင်းဢၼ်ယၢပ်ႇၽိုတ်ႇ ဝူၼ်ႉၵႂၢင်ႈၸွမ်းတႆးႁဝ်းၶႃႈ ဢၼ်ပဵၼ်ယူႇၼႂ်းယၢမ်းလဵဝ်ၼႆႉတႄႉတႄႉ။ ၵွပ်ႈသင်လႄႈဝူၼ်ႉယၢပ်ႇၼႆ ၸၢဝ်းၶိူဝ်းပိူၼ်ႈမၼ်းပဵၼ် ၸၢဝ်းၶိူဝ်းဢၼ်ၶႂၢၵ်ႈၼႃႈတီႈလႄႈ လႆႈတၢင်းၸွႆႈထႅမ်တီႈမိူင်းၶႄႇၼၼ်ႉၶႃႈၼႃႇ။ ၵူၺ်းၵႃႈ တႆးႁဝ်းၶႃႈလူး သမ်ႉဢွၼ်ၵၼ် ႁိမ်ၵၼ် ၶႅၼ်ၼႃႈတီႈၵၼ် ႁဵတ်းၼႆယူႇတိၵ်းတိၵ်း။ ၶႃႈႁဝ်းပဵၼ်ဢၼ်လီဢၢႆ ၸၢဝ်းၶိူဝ်းတႄႉတႄႉၶႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈႁဝ်းၸၢႆးဝၼ်း ယိၼ်းၸူမ်းလႄႈ မႂ်ႇသုင်ၵူႈၵေႃႉၶႃႈ။